သႃႇထု တီႈၶႃႈ သႃႇထု။ 10 ၼိဝ်ႉၶႃႈ တင်းႁဵတ်းလႄႈပဵၼ်မွၵ်ႇယႃႈ၊ 5 ၼိဝ်ႉႁဵတ်းလႄႈပဵၼ်မွၵ်ႇပူႇ၊ ယၢဝ်းတူဝ်ႁဵတ်းပဵၼ်လမ်းတႅၼ်း ၵေႃႈၸဵၼ်ႇတူဝ်ႁဵတ်းပဵၼ်ၽယွင်း ပွင်ၶႅၼ်ပွင်မိုဝ်းၶႃႈ တေယုၵ်ႉၶိုၼ်ႈတၢင်ႇႁူဝ်ဝႆႉယဝ်ႉ သႃႇ။ သူၵေႃႈၼေႃႈ ပေႃႈလေႃးမႄႈႁၢင်ႈ သႄႇသွင်ပႃး ၶႃႈသွင်ပႃး။ ၵွပ်ႈပိူဝ်ႈဝႃႈ ၵုင်ႇယႂ်ႇ မုၼ်ယႂ်ႇ ၽႂ်ဢမ်ႇတူႈ ပႅင်တႅၵ်ႈၼိူင်း တၢၼ်ႇမိူၼ်လႆႈလႃးလႃး။ ပႃႇႁူႉၸဵမ်မိူၼ်လုၵ်ႈလၢင်း တိုၵ်ႉပႃးတေပတိသၼ်ႇထေႇ ၼႂ်းတွင်ႉၼႂ်းပုမ်ပုၼ်ႉၼႆႉၼေႃႈ။ သင်ဝႃႈၼႆတႄႉ ၸဵမ်မၼ်းၸဵမ်သူမ်ႈၶူမ်ၽၢတ်ႇ ဢမ်ႇလႆႈယၢတ်ႇတိူဝ်ႉၼႂ်းတွင်ႉ ၵူဝ်လုၵ်ႈလၢင်းလႆႈၸပ်းမႆႈ ၸပ်းမႃးဝၼ်းဢမ်ႇတၢၼ်ႇ ဢၼ်ၼႆႉသေၵေႃႈ ၶမ်းပေႃႈလေႃးမႄႈ လွမ်ဝၼ်းပႃး ၸႃႉၸဵမ်မိူၼ်လုၵ်ႈလၢင်း သိုၵ်းၶူတ်ႉ ယုမ်ႇယုမ်ႇ။ တူၺ်းၶႃႈလူးၸဝ်ႈ တူၺ်းၶႃႈလူးၸဝ်ႈ ၸဵမ်မႆႈၽဵတ်ႉ ၸႃႉၸိူဝ်းၼၼ်ႉသေၵေႃႈ ၶမ်းပေႃႈလေႃးမႄႈယင်း ဝၼ်းႁိုဝ်သမ်ႉႁတ်းၼႃႇတိူဝ်ႉလႃးလႃး။ သင်ဝႃႈတေႃႇထိုင်လုၵ်ႈဢွၵ်ႇတွင်ႉ သေယဝ်ႉသေၶျွင်ႈသေၶျႃႉ မႃးတႃႇပေႃႈဢိၵ်ႇမႄႈ ယင်းသမ်ႉယိၼ်းလၢပ်ႈပႅင်း လႅင်ပီၶမ်ႈဝၼ်းၼႃႇၵႃႈ။ ၵေႃႈၵႃႈၽြႃးလူင်ႁဝ်းသင်ႇသွၼ်ဝႆႉ မၢင်ၵူၼ်းၼႆႉ ပေႃးၶႂ်ႈၵတ်းယဵၼ်ၸႂ် ႁႂ်ႈလွတ်ႈၵၢင်ၵေႇလေႇသႃႇ လွင်ႈလၢပ်ႈသဵင်ႈ လွင်ႈဢမ်ႇလီၼႆႉ ၵၢင်လွတ်ႈႁႂ်ႈလႆႈသေၵမ်း။ ၵူႈလမႃႇ ၽြႃးလူင်ႁဝ်းသင်ႇသွၼ်ဝႆႉ မၢင်ၵူၼ်းၼႆႉ ပေႃးၶႂ်ႈၵတ်းယဵၼ်ၸႂ် ႁႂ်ႈလွတ်ႈၵၢင်ၵေႇ ၵိလေႇသႃႇ လွင်ႈလၢပ်ႈသဵင်ႈ ၵမ်ႇမထမ်ႇမ ၵၢင်လွတ်ႈႁႂ်ႈလႆႈသေၵမ်း။ တွင်းဝႆႉယူႇၵူႈယၢမ်း ပဵၼ်ၵူၼ်းမႃး ပၼ်ၼွၼ်းၸူဝ်ႈၵႅပ်ႈၵမ်းၼိုင်ႈ ထုၵ်ႇလီမီး တႃႇပေႁႂ်ႈလိုမ်းဢဝ် လွင်ႈဢမ်ႇလီၼႆႉ ၵၢင်လွတ်ႈယူႇလႆႈသေၵမ်း ထုၵ်ႇလီမႃး ယွၼ်းသူးဢဝ် သူးတွင်းၽႅဝ် ႁႂ်ႈထိုင်ႁွတ်ႈၼိပ်ႉပၢၼ်ႇ ယႃႇပေႁႂ်ႈမီးၵႂၢမ်းၸႃႉဢၼ်ၽေးလူႇ ထုၵ်ႇလီလႆႈတွင်းဢဝ် လွင်ႈဢမ်ႇလီၼႆႉ ၵၢင်လွတ်ႈႁႂ်ႈလႆႈသေၵမ်း။ ဝၼ်းၼိုင်ႈ ၸဝ်ႈၸဝ်ႈၵေႃႈ တေလႆႈတၢႆၼဝ်ႈၵႂႃႇယဝ်ႉ။ ငိုၼ်းၵေႃႈဢမ်ႇၵႂႃႇၸွမ်း ၶမ်းၵေႃႈဢမ်ႇၵႂႃႇၸွမ်း ငိုၼ်းၶမ်းၵႅဝ်ႈသႅင် လုၵ်ႈလၢင်းၼၢင်းမေး ၵဝ်ႁၵ်ႉၵဝ်ႁွမ်တႃႇၼႆႉ မီးသင်ၵႂႃႇၸွမ်း မီးၵုသူဝ်ႇဢၵုသူဝ်ႇ မီးတြႃးၼႆႉၵေႃႈယဝ်ႉ ၵႂႃႇၸွမ်းၵဝ်ၼႆႉ သွၼ်ၸႂ်ၸဝ်ႈၵဝ်ႇမၼ်းၸိူင်ႉၼႆ။ ၸဝ်ႈၵဝ်ႇသွၼ်ၸဝ်ႈၵဝ်ႇမၼ်း ၽႂ်သမ်ႉတေမႃးသွၼ်၊ ၸဝ်ႈၵဝ်ႇမီးလူၸဝ်ႈၵဝ်ႇမၼ်း ၽႂ်သမ်ႉတေမႃးလူ။ ဢၼ်ၼႆႉ ၼႃႈႁဝ်းၵေႃႈလူဝ်ႇသုၵ်ႈႁင်းၵူၺ်း။ ဢၼ်ၼႆႉ မၼ်းပဵၼ်သၽေႃးတြႃးယဝ်ႉ။ ဢၼ်ၼိုင်ႈၼႆႉ ၸိုဝ်ႈဝႃႈ ပျႃႇပတ ၸႂ်ၶူတ်ႇ ၸႂ်တေႃးသ မေႃးႁ ၸႂ်ၶူတ်ႇ ၸႂ်ၸႃႉ ၸႂ်လမ် ၸႂ်ၵမ်ႇ ၸႂ်လွမ်ၸင်းပိူၼ်ႈၸိူဝ်းၼၼ်ႉ ၸႂ်ဢမ်ႇလီဢမ်ႇငၢမ်း ၸႂ်ႁၢႆႉၸႂ်ၵျၢမ်းၸိူဝ်းၼၼ်ႉ ပေႃးမီးမႃး ပေႃႇမႃး ဢေႃႈ ၵဝ်ၵႂႃႇတူၵ်းမွင်ဢၼ်ၼႆႉၵေႃႈ ၵူဝ်ၸႂ်တေႃးသ ၸႂ်ပရိၶၢတ်ႈ ၶွၼ်ႇၵမ်ၶွၼ်ႇဝဵၼ်း ၵဝ်လွမ်ၸင်းၵေႃႉၼၼ်ႉ ဢီႇၼၼ်ႉ ဢၢႆႈၼႆႉ ၵေႃႉၼၼ်ႉ ၵဝ်ဢမ်ႇၸိူၵ်ႈ ၵဝ်ဢမ်ႇလူဝ်ႇ ၸိူဝ်းၼၼ်ႉ ၼႃႇလူဝ်ႇၸိူဝ်းၼၼ်ႉ ၵွပ်ႈပိူဝ်ႈၼႆယဝ်ႉ ႁဝ်းၶိုၼ်းမႃးသိမ်းသွၼ်ၸႂ် ၸႂ်ၸဝ်ႈၵဝ်ႇမၼ်း မီးၸႂ်မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ။ ဢေႈ မၼ်းၵေႃႈတေတၢႆယူႇ ၵဝ်ၵေႃႈတေတၢႆယူႇ လူဝ်ႇၸင်းၵၼ် မၢၼ်ႈဝႃႈ တႆးဝႃႈ ၵူႈမဵဝ်းမဵဝ်း ၵူႈၽႃႇသႃႇ ၵူႈၵေႃႉၵေႃႉၼႆႉ ပႄႉၵိၼ်ႁူဝ်ၵၼ်ၵေႃႈ ယႃႇပေလၵ်ႉၸွင်ႇၸင်းၵၼ် မီးၸိူဝ်ႉမီးၶိူဝ်း ပေႃးဝႃႈၸွမ်းပရမတ်ႉထသၸ်ႉၸႃႇၼႆႉ မၼ်းပဵၼ်ဢၼ်လဵဝ်ၵူၺ်း။ တၢႆၵေႃႈယဝ်ႉ လိၼ်ၵေႃႈပဵၼ်လိၼ် ၼမ်ႉၵေႃႈပဵၼ်ၼမ်ႉ ၾႆးၵေႃႈပဵၼ်ၾႆး လူမ်းၵေႃႈပဵၼ်လူမ်း ၵႂႃႇယဝ်ႉ ၶိူဝ်းၼႆႉပဵၼ်ႁိူၼ်းပုင်ထူင်ၼဝ်ႈ တုမ်ၶီႈထူင်ၵူၼ်ႈပွင်ႇ ဢတုၸုၸႃႉ လီဢမ်ႇငၢမ်း ဢသုၽ လီဢမ်ႇငၢမ်း ၽြႃးပဵၼ်ၸဝ်ႈႁေႃးၼႄပၼ်ၼၼ်ႉ ႁဝ်းၶိုၼ်းဢဝ်သွၼ်ၸႂ်ၸဝ်ႈၵဝ်ႇ ၵိူတ်ႇထဝ်ႈၸဵပ်းတၢႆ ပိုင်ႈၵုမ်မုၼ်ၽုင်း ၸဝ်ႈႁဝ်းဢွၼ်ႁွတ်ႈတီႈၵတ်းယဵၼ်။